လုၵႃႇ ဢၶၢၼ်းလူင် 18။ မိူဝ်ႈၼၼ်ႉ ၸဝ်ႈယေႇသု ဢဝ်တင်းၵႂၢမ်းဢုပမႃႇ လၢတ်ႈၼႄၶဝ် ႁႂ်ႈလႆႈသွၼ်ပၼ် လွင်ႈၼင်ႇႁိုဝ် ၶဝ်တၵ်းဢမ်ႇၸႂ်လူႉလႄႈ တၵ်းသူးတွင်းယူႇသေႇသေႇလႄႈ ဝႃႈၸမ်ႉ၊ ၼႂ်းဝဵင်းၼိုင်ႈ မီးၶုၼ်ဢၼ်ၸီႇယၢင်ႇတြႃးၵေႃႉၼိုင်ႈဢေႃႈ။ ၶုၼ်ၼၼ်ႉ ဢမ်ႇၵူဝ်ႁႄၽြႃးပဵၼ်ၸဝ်ႈ၊ ဢမ်ႇၼပ်ႉဢမ်ႇၶၢၼ်းၵူၼ်းလႄႈ ယူႇဢေႃႈ။ မႄႈမၢႆႈဢၼ်မီးယူႇၼႂ်းဝဵင်းၼၼ်ႉၵေႃႉၼိုင်ႈ ၵႂၢမ်းၵႂၢမ်းၵႂႃႇၵႃႈတီႈၶုၼ်ၼၼ်ႉလႄႈ တွင်းပၢၼ်ႇလႄႈဝႃႈ၊ ၶႅၼ်းတေႃႈဢဝ်တင်းတြႃးတၢင်းဢၼ်သိုဝ်ႈတေႃႇသေလႄႈ ၸီႇယၢင်ႇပၼ် ႁႂ်ႈၽၢႆႇၵဝ်ၶႃႈ ပႄႉဢမူႉၼႆႉသေၵမ်းၶႃႈ ဝႃႈၼႆယူႇၶိူဝ်းၶိူဝ်းဢေႃႈ။ ၶုၼ်ၼၼ်ႉ ယင်းဢမ်ႇဝႆႉဢမူႉလႄႈ ယူႇႁိုင်တၢၼ်ႇတၢၼ်ႇသေယဝ်ႉ ၵမ်းလိုၼ်း မၼ်းၸမ်ႉပွင်ၵႃႈၼႂ်းၸႂ်မၼ်းလႄႈဝႃႈ၊ ပိၵ်ႉသမ်ႉ ၵဝ်ဢမ်ႇၵူဝ်ႁႄၽြႃးပဵၼ်ၸဝ်ႈလႄႈ ဢမ်ႇၼပ်ႉဢမ်ႇၶၢၼ်းၵူၼ်းတင်းလၢႆ၊ ၵူၺ်းၵႃႈ မႄႈမၢႆႈၵေႃႉၼႆႉ မႃးပၼ်တုၵ်ႉၶတီႈၵဝ်ၼမ်ၼႃႇလႄႈ ၵဝ်တၵ်းဢဝ်တြႃး တၢင်းဢၼ်သိုဝ်ႈတေႃႇ ၸီႇယၢင်ႇပၼ်ၽၢႆႇမၼ်းယဝ်ႉ။ ပေႃးဢမ်ႇၼၼ် မၼ်းတၵ်းမႃးၶိူဝ်းၶိူဝ်းယၢႆးယၢႆးလႄႈ ႁႂ်ႈၵဝ်ယၢပ်ႇၸႂ်ၵူၺ်းဢေႃႈ ဝႃႈၼင်ႇၼႆယဝ်ႉ။ ဝႃႈၼင်ႇၼႆဢေႃႈ။ ၸဝ်ႈၽြႃး သိုပ်ႇလၢတ်ႈလႄႈဝႃႈ၊ ဝုၼ်ႉၸႂ်တူၺ်းၶေႃႈၵႂၢမ်း ၶုၼ်ဢၼ်ဢမ်ႇတြႃး ဢၼ်မၼ်းၸမ်ႉပွင်ၼၼ်ႉလူး။ ၸွင်ႇၽြႃးပဵၼ်ၸဝ်ႈ တၵ်းဢမ်ႇၸီႇယၢင်ႇၽၢႆႇၵူၼ်းမၼ်းၸဝ်ႈ ဢၼ်လဝ်ႈယွၼ်းတၢင်းဢၼ်ၸွႆႈထႅမ်မႃႉၸႃႉ ယူႇၵူႈဝၼ်းၵူႈၶိုၼ်းၼၼ်ႉႁိုဝ်း။ ၸွင်ႇမၼ်းၸဝ်ႈ တၵ်းၼၼ်းၸွႆႈထႅမ်မႃႉၸႃႉၶဝ်ႁိုဝ်း။ ၵဝ်ဝႃႈတီႈသူၸမ်ႉ၊ မၼ်းၸဝ်ႈတၵ်းယူႇၽၢႆႇၶဝ်လႄႈ ၸီႇယၢင်ႇပၼ်ၶၼ်ၶၼ်ၽႂ်းၽႂ်းဢေႃႈ။ ၼႂ်းဝႃႈၼၼ်သေၵေႃႈ မိူဝ်ႈဢၼ်လုၵ်ႈၵူၼ်းမႃးၼၼ်ႉ ၸွင်ႇမၼ်းၸဝ်ႈတၵ်းထူပ်းႁၼ် တၢင်းယုမ်ႇမၢတ်ႈၵႃႈၼိူဝ်လိၼ်မိူင်းၼႆႉႁိုဝ်း။ ၸဝ်ႈၽြႃး ဝႃႈၼင်ႇၼႆဢေႃႈ။ ၸဝ်ႈယေႇသုသမ်ႉ လၢတ်ႈၵႂၢမ်းတီႈၶဝ်ၸိူဝ်းဢၼ် ဢိင်ပိုင်ႈၵုသူဝ်ႇတူဝ်ၸဝ်ႈၵဝ်ႇလႄႈ ႁဵတ်းဢမ်ႇၼပ်ႉဢမ်ႇၶၢၼ်း တီႈပိူၼ်ႈတၢင်ႇၵေႃႉၼၼ်ႉလႄႈ ဝႃႈၸမ်ႉ၊ ၵူၼ်းသွင်ၵေႃႉ ၶိုၼ်ႈၵျွင်းပိၵ်ႈမၢၼ်ႇၸဝ်ႈၵႂႃႇ ႁႂ်ႈလႆႈသူးတွင်းဢေႃႈ။ ၵေႃႉၼိုင်ႈ ပဵၼ်ၵူၼ်းၵိူင်းၽႃႇရိသႄးလႄႈ ၵေႃႉၼိုင်ႈ ပဵၼ်ၵူၼ်းၵဵပ်းၶွၼ်ႇဢေႃႈ။ ၵူၼ်းၵိူင်းၽႃႇရိသႄးၼၼ်ႉ လုၵ်ႉၸုၵ်းယူႇၶေႃၶေႃမၼ်းသေယဝ်ႉ သူးတွင်းလႄႈဝႃႈ၊ ဢူဝ်း ၽြႃးပဵၼ်ၸဝ်ႈတီႈၶႃႈ၊ ၵွပ်ႈပိူဝ်ႈၶႃႈၸဝ်ႈဢမ်ႇမီးၸႂ်ဢၼ်ၵူတ်ႉၵိၼ်ပိူၼ်ႈ၊ ဢမ်ႇၵမ်ၸၢင်ႉမဵဝ်းဢၼ်ဢမ်ႇတြႃး၊ ဢမ်ႇၽိတ်းၵႃႇမေႇသုမိူၼ်ပိူၼ်ႈလႄႈ ၵျေးၸူးၸဝ်ႈႁဝ်းယႂ်ႇၼႃႇဢေႃႈ။ ပိူဝ်ႈဢၼ် ၶႃႈၸဝ်ႈဢမ်ႇပဵၼ်မိူၼ်ၸိူဝ်ႉၼင်ႇၵူၼ်းၵဵပ်းၶွၼ်ႇၼၼ်ႉၵေႃႈ တၢင်ႇၵျေးၸူးၸဝ်ႈႁဝ်းတီႈၶႃႈဢေႃႈ။ ၼႂ်းၼိုင်ႈပၢတ်ႈ ၶႃႈၸဝ်ႈၵမ်သိၼ်ဢမ်ႇၵိၼ်တၢင်းၵိၼ် သွင်ပွၵ်ႈၶႃႈဢေႃႈ။ ၵႃႈၼႂ်းငိုၼ်းဢၼ်ၶႃႈၸဝ်ႈလႆႈမႃးၼၼ်ႉ 10 ပုၼ်ႈ လူႇပုၼ်ႈၼိုင်ႈၶႃႈဢေႃႈ ဝႃႈၼႆဢေႃႈ။ ၵူၺ်းၵႃႈ ၵူၼ်းၵဵပ်းၶွၼ်ႇၼၼ်ႉ ၸုၵ်းယူႇတီႈဢၼ်ၵႆလႄႈ ယင်းဢမ်ႇႁတ်းႁႅၼ်တူၺ်း ၵႃႈၼိူဝ်ၽႃႉၵၢင်ႁၢဝ်လႄႈ တူပ်းႁူဝ်ဢူၵ်းယူႇသေယဝ်ႉ သူးတွင်းလႄႈဝႃႈ၊ ဢူဝ်း ၽြႃးပဵၼ်ၸဝ်ႈတီႈၶႃႈ၊ ၶႅၼ်းတေႃႈဢဵတ်းလူၶႃႈၸဝ်ႈ ဢၼ်မီးဢပျတ်ႈၼမ်ၼႃႇၼႆႉသေၵမ်းတီႈၶႃႈ ဝႃႈၼင်ႇၼႆဢေႃႈ။ ၵဝ်ဝႃႈတီႈသူၸမ်ႉ၊ ၵူၼ်းၵဵပ်းၶွၼ်ႇၼႆႉ ၼႂ်းမိူဝ်ႈဢၼ်လူင်းႁိူၼ်းၵႂႃႇၼၼ်ႉ မၼ်းလႆႈၶၢမ်ႇတၢင်းဢၼ် မၢတ်ႈပဵၼ်ၵူၼ်းသိုဝ်ႈတေႃႇၼႃႇသေ ၵူၼ်းၵိူင်းၽႃႇရိသႄးၼၼ်ႉဢေႃႈ။ လွင်ႈမၼ်းၸမ်ႉ၊ ၵေႃႉဢၼ်ယုၵ်ႉယွင်ႈတူဝ်ၸဝ်ႈၵဝ်ႇၼၼ်ႉ တၵ်းလႆႈၶၢမ်ႇၶျႃးတူၵ်းၵႃႈတီႈတႅမ်ႇလႄႈ ၵေႃႉဢၼ်ၶျႃးတႅမ်ႇတူဝ်ၸဝ်ႈၵဝ်ႇၼၼ်ႉၸမ်ႉ တၵ်းလႆႈၶၢမ်ႇတၢင်းဢၼ်ယုၵ်ႉယွင်ႈဢေႃႈ။ ဝႃႈၼင်ႇၼႆဢေႃႈ။ မီးပွၵ်ႈၼိုင်ႈ ၵူၼ်းၵမ်ႈၽွင်ႈ ဢဝ်လုၵ်ႈဢွၼ်ႇၶဝ် ၶဝ်ႈမႃးၸူးၵႃႈတီႈၸဝ်ႈယေႇသု ႁႂ်ႈမၼ်းၸဝ်ႈ ဢဝ်မိုဝ်းတၢင်ႇၵႃႈၼိူဝ်ၶဝ်ဢေႃႈ။ တပႄးၸဝ်ႈၸိူဝ်းၼၼ်ႉ ႁၼ်ၶဝ်လႄႈ ႁၢမ်ႈတပ်ႉၶဝ် ယႃႇႁႂ်ႈၶဝ်ႁဵတ်းၸိူဝ်ႉၼင်ႇၼၼ်ဢေႃႈ။ ၵူၺ်းၵႃႈ မၼ်းၸဝ်ႈႁွင်ႉဢဝ်ၶဝ်ၸိူဝ်းၼၼ်ႉ မႃးၵႃႈတီႈမၼ်းၸဝ်ႈလႄႈ လၢတ်ႈဝႃႈ၊ ႁႂ်ႈလုၵ်ႈဢွၼ်ႇၸိူဝ်းၼၼ်ႉ မႃးၵႃႈတီႈၵဝ်တႃႉ၊ ယႃႇပေႁၢမ်ႈတပ်ႉၶဝ်။ မိူင်းၽြႃးပဵၼ်ၸဝ်ႈ ပဵၼ်မိူင်းပုၼ်ႈမဵဝ်းလုၵ်ႈဢွၼ်ႇၸိူဝ်ႉၼင်ႇၼႆဢေႃႈ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ဢမ်ႇၶၢမ်ႇဢဝ် မိူင်းၽြႃးပဵၼ်ၸဝ်ႈ မိူၼ်ၸိူဝ်ႉၼင်ႇဢၼ် လုၵ်ႈဢွၼ်ႇတင်းလၢႆၶၢမ်ႇဢဝ်ၼၼ်ႉ ၵေႃႉၼၼ်ႉ ဢမ်ႇလႆႈၶဝ်ႈၵႃႈၼႂ်းမိူင်းၽြႃးပဵၼ်ၸဝ်ႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵူၼ်းၵႄႇၵူၼ်းႁူဝ် ၵူၼ်းမဵဝ်းၵျူးၶဝ်ၵေႃႉၼိုင်ႈ လဝ်ႈထၢမ်လႄႈဝႃႈ၊ သြႃႇၸဝ်ႈဢၼ်မျၢတ်ႈလီၶႃႈဢိူၺ်း၊ ၼင်ႇႁိုဝ်ၵဝ်ၶႃႈတေလႆႈဢသၢၵ်ႈထႃႇဝရႃႉၸိုင်၊ ၵဝ်ၶႃႈထုၵ်ႇလီႁဵတ်းတၢင်းလီဢၼ်လႂ်ၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈတီႈမၼ်းလႄႈဝႃႈ၊ ႁဵတ်းသင်လႄႈ မႂ်းႁွင်ႉၵဝ်ဝႃႈ ဢၼ်မျၢတ်ႈလီ ဝႃႈၼႆၼင်ႇႁိုဝ်။ လိူဝ်သေၽြႃးပဵၼ်ၸဝ်ႈၵူၺ်း ၽူႈလႂ်ဢမ်ႇမျၢတ်ႈလီသေၵေႃႉ။ မႂ်းႁူႉပိင်းၺၢပ်ႈၸဝ်ႈယူႇ ဢမ်ႇၸႂ်ႈႁိုဝ်။ ယႃႇပေၽိတ်းၵႃႇမေႇသု၊ ယႃႇပေဢဝ်ၵူၼ်းတၢႆ၊ ယႃႇပေလၵ်ႉပေလိူတ်ႇ၊ ယႃႇပေလၢတ်ႈၵႂၢမ်းမူႉသႃႇ၊ ႁဵတ်းတၢင်းဢၼ်လူဝ်ႇသေႇၵူဝ်ယမ် တီႈပေႃႈမႄႈမႂ်းတႃႉ မီးၼင်ႇၼႆယဝ်ႉ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉၶိုၼ်းလၢတ်ႈလႄႈဝႃႈ၊ ပိင်းၺၢပ်ႈၸဝ်ႈၸိူဝ်းၼႆႉ ၵဝ်ၶႃႈၵမ်ၵျၢင်ႉမႃး ၸဵမ်မိူဝ်ႈပဵၼ်လုၵ်ႈဢွၼ်ႇၼၼ်ႉၶႃႈယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၸဝ်ႈယေႇသု ငိၼ်းၵႂၢမ်းၼၼ်ႉၸိုင် ၶိုၼ်းလၢတ်ႈလႄႈဝႃႈ၊ မႂ်းလူဝ်ႇထႅင်ႈဢၼ်ၼိုင်ႈၵူၺ်းယဝ်ႉ။ ၶၢႆၵႃႈဢၼ်မႂ်းမီးတင်းမူတ်းသေယဝ်ႉ ဢဝ်ငိုၼ်းၼၼ်ႉ ပၼ်တီႈၵူၼ်းယၢၵ်ႈၵူၼ်းၽၢၼ်တင်းလၢႆတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် မႂ်းတေလႆႈမၢၵ်ႈမီးလီပဵၼ် ၵႃႈၼႂ်းမိူင်းၵၢင်ႁၢဝ်ပုၼ်ႉဢေႃႈ။ လိုၼ်းၼၼ်ႉ ၸင်ႇမႃးၸွမ်းၵဝ်တႃႉ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉ မိူဝ်ႈဢၼ်ငိၼ်းၵႂၢမ်းၼၼ်ႉၸိုင် မီးႁူဝ်ၸႂ်ဢၼ်ငိူဝ်ႈငဝ်ၵႂႃႇသေလႄႈ ဢွၵ်ႇၵႂႃႇ ၵွပ်ႈပိူဝ်ႈမၼ်းပဵၼ်ၵေႃႉဢၼ်မၢၵ်ႈမီးၼႃႇၼၼ်ႉဢေႃႈ။ ၸဝ်ႈယေႇသု ႁၼ်ၼႃႈမၼ်းငိူဝ်ႈငဝ်ၵႂႃႇၼၼ်ႉလႄႈ လၢတ်ႈဝႃႈ၊ ၶဝ်ၸိူဝ်းဢၼ်ၸၢင်ႈမၢၵ်ႈၸၢင်ႈမီးၼၼ်ႉ ၶဝ်ႈမိူင်းၽြႃးပဵၼ်ၸဝ်ႈ ယၢပ်ႇၼႃႇဢေႃႈ။ ၵလႃႇဢူၵ်ႉ လၢၼ်ၶဝ်ႈႁူးၶဵမ်ငၢႆႈသေ ၵူၼ်းမၢၵ်ႈၵူၼ်းမီး ၶဝ်ႈမိူင်းၽြႃးပဵၼ်ၸဝ်ႈဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းဢၼ်ငိၼ်းၼၼ်ႉ လၢတ်ႈလႄႈဝႃႈ၊ ပေႃးပဵၼ်ၼႆၸိုင် ၽူႈလႂ်တေလႆႈၶၢမ်ႇတၢင်းဢၼ်ၵႄႇၶျွတ်ႈဢဝ်လႆႈၶႃႈ ဝႃႈၼင်ႇၼႆလႄႈ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ မဵဝ်းဢၼ်ၵူၼ်းဢမ်ႇတၢတ်ႈၼိူင်ႇလႆႈၼၼ်ႉ ၽြႃးပဵၼ်ၸဝ်ႈ တၢတ်ႈၼိူင်ႇလႆႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ပေႇတရု လၢတ်ႈလႄႈဝႃႈ၊ တူၺ်းၶႃႈလူး၊ ႁဝ်းၶႃႈၼႆႉ ၸုၼ်ႉပႅတ်ႈႁိူၼ်းယေးႁဝ်းၶႃႈသေလႄႈ ၸွမ်းလင်ၸဝ်ႈႁဝ်းၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈတီႈၶဝ်လႄႈဝႃႈ၊ ၸႂ်ႈယဝ်ႉ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၸုၼ်ႉပႅတ်ႈႁိူၼ်းယေး လုၵ်ႈမေး ပေႃႈမႄႈပီႈၼွင်ႉမၼ်းတင်းလၢႆ ပုၼ်ႈဢၵျူဝ်းမိူင်းၽြႃးပဵၼ်ၸဝ်ႈၼၼ်ႉ၊ ၵေႃႉၼၼ်ႉ တၵ်းလႆႈၶၢမ်ႇဢဝ်ဢၵျူဝ်းၼမ်ၼႃႇ ၼႂ်းၸၢတ်ႈၼႆႉ ဢိၵ်ႇတင်း တၵ်းလႆႈထႃႇဝရႃႉဢသၢၵ်ႈ ၼႂ်းၸၢတ်ႈၼႃႈပုၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၸင်ႇႁွင်ႉဢဝ် 12 ၵေႃႉၼၼ်ႉ ၽၢတ်ႇဢွၵ်ႇၵႂႃႇသေယဝ်ႉ လၢတ်ႈတီႈၶဝ်လႄႈဝႃႈ၊ ထွမ်ႇလူး၊ ႁဝ်းဢွၼ်ၵၼ်ၵႂႃႇတီႈဝဵင်းယေႇရုသလႅမ်ႇယူႇဢေႃႈ။ ၵႃႈတီႈၼၼ်ႈ ၵႃႈၼင်ႇဢၼ်ပရေႃးၽႅတ်ႈတင်းလၢႆ တႅမ်ႈဝႆႉလွင်ႈလုၵ်ႈၵူၼ်းၼၼ်ႉ တၵ်းပျေႉၸုမ်ႇပဵၼ်ၸွမ်းဢေႃႈ။ မၼ်းၸဝ်ႈတၵ်းလႆႈၶၢမ်ႇတၢင်းဢၼ် ဢၢပ်ႈၵႃႈၼႂ်းမိုဝ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆသေယဝ်ႉ တၵ်းလႆႈၶၢမ်ႇႁဵတ်းပႅၵ်ႈႁဵတ်းၶူဝ်၊ လႆႈၶၢမ်ႇတၢင်းဢၼ်ၼိၵ်ႈၸၢၵ်ႈငဵၼ်းသႄး၊ ဢိၵ်ႇတင်း လႆႈၶၢမ်ႇတၢင်းဢၼ်ထူမ်ႇၼမ်ႉလၢႆးသႂ်ႇဢေႃႈ။ ၶဝ်တၵ်းပေႃႉထုပ်ႉမၼ်းၸဝ်ႈသေယဝ်ႉ ဢဝ်တၢႆဢေႃႈ။ ၼႂ်းဝႃႈၼၼ်သေၵေႃႈ မိူဝ်ႈဢၼ်ထူၼ်ႈထိုင် 3 ဝၼ်းၸိုင် မၼ်းၸဝ်ႈတၵ်းလုၵ်ႉၶိုၼ်းလိပ်းဢေႃႈ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ တမၢၼ်ႇၸဝ်ႈၸိူဝ်းၼၼ်ႉ ဢမ်ႇႁူႉထွမ်ႇသေဢိတ်း၊ ၵွပ်ႈပိူဝ်ႈဢၼၢၵ်ႈဢတိပ်ႉပႄႇမၼ်း သိူင်ႇဝႆႉ ဢမ်ႇဝႆႉၼၼ်ႉလႄႈ ၸဝ်ႈယေႇသု ၶႂ်ႈဝႃႈၸိူဝ်ႉၼင်ႇႁိုဝ် ၶဝ်ဢမ်ႇပွင်ႇၸႂ်လႄႈ ယူႇဢေႃႈ။ ၼႂ်းမိူဝ်ႈဢၼ်ၸဝ်ႈယေႇသု ၸမ်ႁွတ်ႈထိုင် ဝဵင်းယေႇရိၶူဝ်းမႃးၼၼ်ႉ မီးၵူၼ်းတႃမွတ်ႇၵေႃႉၼိုင်ႈ ၼင်ႈယူႇႁိမ်းတၢင်းလႄႈ ယွၼ်းၵိၼ် ၶေႃၵိၼ်ယူႇဢေႃႈ။ မိူဝ်ႈဢၼ်မၼ်းငိၼ်းသဵင်မုၵ်ႉၵူၼ်းၸိူဝ်းၵူၼ်း ပႆၵႆၵႂႃႇယူႇၼၼ်ႉ မၼ်းထၢမ်လႄႈဝႃႈ ပဵၼ်ၵႃႈသင်ၶႃႈ ဝႃႈၼင်ႇၼႆလႄႈ။ ယေႇသု ၵူၼ်းဝဵင်းၼႃႇသရႅတ်ႈ ပႆၵႆၵႂႃႇယူႇဢိူဝ်ႈ ဝႃႈၼႆ ၶဝ်ၶိုၼ်းလၢတ်ႈပၼ်မၼ်းဢေႃႈ။ မိူဝ်ႈၼၼ်ႉ မၼ်းႁွင်ႉသႅၼ်ႇလႄႈဝႃႈ ယေႇသု လုၵ်ႈတႃႇဝိတ်ႈဢိူၺ်း၊ ဢဵတ်းလူၵဝ်ၶႃႈသေၵမ်းၶႃႈ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းဢၼ်ပႆၵႂႃႇပႃႈၼႃႈၼၼ်ႉ ႁိုတ်းႁၢတ်ႇသႂ်ႇမၼ်း ႁႂ်ႈမၼ်းယူႇတဵတ်ႇတဵတ်ႇဢေႃႈ။ ၵူၺ်းၵႃႈ မၼ်းယဵင်ႈၶႅၼ်းပဝ်ႇလႄႈ ႁွင်ႉသႅၼ်ႇဝႃႈ လုၵ်ႈတႃႇဝိတ်ႈတီႈၶႃႈဢိူၺ်း၊ ဢဵတ်းလူၵဝ်ၶႃႈသေၵမ်းၶႃႈ ဝႃႈၼင်ႇၼႆယူႇဢေႃႈ။ ၸဝ်ႈယေႇသု ၸင်ႇၵိုတ်းသဝ်းသေယဝ်ႉ မီးဢမိင်ႉ ႁႂ်ႈၶဝ်ၸုင်ဢဝ်ၵူၼ်းတႃမွတ်ႇၼၼ်ႉ မႃးၵႂ်ႈႁိမ်းမၼ်းၸဝ်ႈယဝ်ႉၸင်ႇ မိူဝ်ႈဢၼ်မၼ်းႁွတ်ႈမႃးၸမ်ၸမ်ၼၼ်ႉ ၸဝ်ႈယေႇသု ထၢမ်မၼ်းလႄႈဝႃႈ ၶႂ်ႈႁႂ်ႈၵဝ်ႁဵတ်းၸိူဝ်ႉၼင်ႇႁိုဝ်တီႈမႂ်း ဝႃႈၼင်ႇၼႆလႄႈ မၼ်းၶိုၼ်းလဝ်ႈလၢတ်ႈလႄႈဝႃႈ ၸဝ်ႈႁဝ်းတီႈၶႃႈ၊ ႁဵတ်းႁႂ်ႈမၢၵ်ႇတႃၵဝ်ၶႃႈ ႁၼ်လႆႈမႃးသေၵမ်းၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ ႁႂ်ႈမၢၵ်ႇတႃမႂ်းလႆႈဢၼ်ၼႅင်းတႃႉ။ တၢင်းယုမ်ႇမၢတ်ႈမႂ်းၼၼ်ႉ ႁဵတ်းႁႂ်ႈမႂ်းလီၸႂ်ယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉၵမ်းလဵဝ် မၢၵ်ႇတႃမၼ်း ႁၼ်လႆႈမႃးသေယဝ်ႉ ၸွမ်းလင်မၼ်းၸဝ်ႈၵႂႃႇလႄႈ ယွင်ႈယေႃးတၢင်ႇၵျေးၸူး ၽြႃးပဵၼ်ၸဝ်ႈယူႇဢေႃႈ။ ၵူၼ်းတင်းလၢႆႁၼ်သေယဝ်ႉ ဢွၼ်ၵၼ်ယွင်ႈယေႃး ၽြႃးပဵၼ်ၸဝ်ႈဢေႃႈ။